သုင်ၶႃႈ ဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်ထႅင်ႈၶႃႈယဝ်ႉၼႆၶႃႈၼေႃႈ ၼႂ်းတွၼ်ႈလၢႆးၵၢၼ် ဝၼ်းမိူဝ်ႈၼႆႉၵေႃႈ တေမႃးသွၼ်ၼႄလၢႆးႁဵတ်း လၢႆးၶဝ်ႈၽဵတ်ႉၵဝ်ႇၼႆၶႃႈၼေႃႈ ဢမ်ႇတွင်းမၢႆလပ်ႉမၼ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႂ်ႈႁူႉဝႃႈ မၢႆလပ်ႉမၼ်းပဵၼ်သင်ၼႆၶႃႈၼေႃႈ ႁဝ်းမႃးတူၺ်းၸွမ်းၵၼ်ၼႃႇ။ ဢွၼ်တၢင်းသုတ်း ႁႂ်ႈတႆးၵေႃႉၶဝ် ၸႂ်ႉဝႆႉ ၵျီႇမေးလ် ဢၼ်ႁဝ်းၸႂ်ႉဝႆႉ ဢၼ်ႁဝ်းပိုတ်ႇႁဵတ်းၾဵတ်ႉပုၵ်ႉ ဢွၼ်တၢင်းသုတ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ မၢႆၾူၼ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးမီးသွင်ဢၼ်ၼႆ ပေႃးႁဝ်းတိုၵ်ႉၸႂ်ႉယူႇၼႆၵေႃႈ မၼ်းတေငၢႆႈတွၼ်ႈတႃႇႁဝ်းၼႆၶႃႈၼေႃႈ။ သင်ဝႃႈမၼ်းဢမ်ႇမီးယဝ်ႉၼႆၵေႃႈ မၼ်းတေယၢပ်ႇဢိတ်းၼိုင်ႈၼႆၶႃႈ။ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ၶဝ်ႈၼႂ်းၾဵတ်ႉပုၵ်ႉၶႃႈ။ ယဝ်ႉၵေႃႈ ၶဝ်ႈၵႂႃႇႁႃၽဵတ်ႉၵဝ်ႇႁဝ်း ဢၼ်ႁဝ်းၶႂ်ႈၶဝ်ႈၼႆၶႃႈၼေႃႈ။ ဢၼ်ႁဝ်းၶႂ်ႈၶဝ်ႈၶိုၼ်း ႁဝ်းတိုၵ်ႉသိုဝ်ႉလႃႈ သႄႉလႃႈယူႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးၶူၼ်ႉႁႃၼႆၶႃႈၼေႃႈ။ ႁဝ်းတေၶဝ်ႈၶိုၼ်းၽဵတ်ႉၵဝ်ႇႁဝ်း ဢၼ်ၼႆႉၶႃႈၼေႃႈ။ ၶိုၼ်းၼုမ်ႇၾႃႉၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈမႃးၶတ်းလွၵ်ႉၼႆၶႃႈၼေႃႈ။ ၵမ်းၶႃႈ ၶႃႈတေၶႃႈပိုတ်ႇ တေပိုတ်ႇ ဢၼ်ၼႆႉၵမ်းၶႃႈ။ ၶဝ်ႈမႃးတီႈၼႆႈၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈ။ ယဝ်ႉၵေႃႈ မႃးၶတ်း ယဝ်ႉၵေႃႈ ၶဝ်ႈမႃးၶတ်းလွၵ်ႉဢၼ်ၼႆႉၶႃႈၼေႃႈ။ ၶတ်းလွၵ်ႉလိင်ႉဢၼ်ၼႆႉၼႆၶႃႈၼေႃႈ။ ယႃႇပေၵႂႃႇ ဢွၼ်တၢင်းသုတ်း ၶႂ်ႈသင်ႇဢူၺ်းၵေႃႉၶဝ် ယႃႇပေၵႂႃႇၶဝ်ႈႁွင်ႈပိူၼ်ႈၼႆၶႃႈၼေႃႈ။ ဢၼ်ပေႃးဝႃႈႁဝ်းၵႂႃႇၶဝ်ႈႁွင်ႈပိူၼ်ႈၼႆ မၼ်းတေၽိတ်းမၢႆမီႈၶွမ်းပိဝ်ႇတိူဝ်ႇၼႆၶႃႈၼေႃႈ။ ၼႆႉပဵၼ်ႁွင်ႈၶႃႈႁဝ်းၵူၺ်းၼႆၶႃႈၼေႃႈ။ ၶတ်းလွၵ်ႉလိင်ႉဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈႁဝ်းမႃးၼၼ်ႉၼႃႇ ယဝ်ႉၵေႃႈမႃးဢွၵ်ႇၶႃႈၼေႃႈ။ ယဝ်ႉၵေႃႈ ၶူၼ်ႉႁႃပၢၼ်ႇသီႇၶွင်ၶုၼ်ၼႆၶႃႈၼေႃႈ။ ယဝ်ႉၵေႃႈ ၶူၼ်ႉႁႃတူၺ်းဢီးမေးလ်ၶွင်ၶုၼ်ၼႆၶႃႈၼေႃႈ။ ၼႆၶႃႈၼေႃႈ။ ယဝ်ႉၵေႃႈ ဝၢင်းလိင်ႉဢၼ်ႁဝ်းၶတ်းလွၵ်ႉမႃးမိူဝ်ႈၵႆႈၶႃႈၼႃႇ။ ၼႆၶႃႈၼေႃႈ။ ၶူၼ်ႉႁႃၼႆၶႃႈၼေႃႈ။ ၼႆၶႃႈၼႃႇ။ ဢၼ်ၼႆႉ ၾူၼ်းဢၼ်ၼႆႉၶႃႈ ႁဝ်းဢမ်ႇၸႂ်ႉယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးႁဝ်းၶႂ်ႈၶိုၼ်းၸႂ်ႉၶိုၼ်းၼႆၵေႃႈ ႁဝ်းတေလႆႈဢဝ်မၢႆၾူၼ်းဢၼ်ၼၼ်ႉ ၶိုၼ်းသႂ်ႇၶိုၼ်းသေ တေလႆႈၵႂႃႇပိၼ်ႇမၢႆလပ်ႉမၼ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးႁဝ်းယွၼ်းမၢႆလပ်ႉ မၼ်းတေသူင်ႇမၢႆလပ်ႉၵႂႃႇၸူးမၢႆၾူၼ်းဢၼ်ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၸင်ႇၵွႆႈၶိုၼ်းၶဝ်ႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ဢၼ်ၼႆႉ ၶႃႈႁဝ်းတေဢမ်ႇၶဝ်ႈယဝ်ႉၼႆၶႃႈၼေႃႈ။ မႃးႁဵတ်းၼႄတႆးၵေႃႉၶဝ်လၢႆလၢႆၵူၺ်းၼႆၶႃႈၼေႃႈ။ ပေႃးဝႃႈတႆးၵေႃႉၶဝ်ဢဝ်မၢႆၾူၼ်းႁဵတ်းဝႆႉၼႆၵေႃႈ မၼ်းတေဢွၵ်ႇမႃးမၢႆၾူၼ်း။ ပေႃးဝႃႈဢဝ်ၵျီႇမေးလ်ႁဵတ်းဝႆႉၼႆၵေႃႈ မၼ်းတေၶိုၼ်ႈမႃးမၢႆၵျီႇမေးလ်ၼႆၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်း ဝၼ်းမိူဝ်ႈၼႆႉၵေႃႈ မီးၼင်ႇၼႆၵူၺ်းၶႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ် ၸွင်ႈၶႃႈႁဝ်းသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။